ၸဝ်ႈၼႃႈတီႈထႆး ၶဝ်ႈထတ်းၸွမ်းႁွင်ႈၶႃႈ တီႉၺွပ်းၵုမ်းတူဝ်လႆႈ ၵူၼ်းယၢၼ်မိူင်း 10 ပၢႆ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 7 ပီ 2026 ၶိင်ႇၶၢဝ်းယၢမ်းၵၢင်ၼႂ် လႃႈမူင်း 10 မူင်း ၽူႈမီးပုၼ်ႈၽွၼ်းၶဝ် လႆႈလူင်းပိုၼ်ႉတီႈၵူတ်ႇထတ်း ဝၢႆးလင်သေ လႆႈႁပ်ႉတိူင်ႇလၢတ်ႈတီႈၵူၼ်းဝၢၼ်ႈဝႃႈ မီးႁႅင်းၵၢၼ်ၵူၼ်းမိူင်းႁူမ်ႈတုမ် ယူႇသဝ်းဝႆႉ တီႈႁွင်ႈၶႃႈတီႈၼိုင်ႈ ၼႂ်းပိုၼ်ႉတီႈမူႇထီႉ 14 ဢိူင်ႇၶွင်း 1 ၸႄႈဝဵင်းၶွင်းလူင် ၸႄႈတွၼ်ႈပထုမ်ထႃႇၼီႇ။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈယဝ်ႉ ၸင်ႇလႆႈၵပ်းသၢၼ်တင်းလၢႆပႃႈလၢႆၾၢႆႇသေ ႁူမ်ႈၵၼ်လူင်းပိုၼ်ႉတီႈၵူတ်ႇထတ်း ႁူပ်ႉထူပ်းႁၼ်ႁႅင်းၵၢၼ်ၵူၼ်းမိူင်းႁူမ်ႈတုမ် တင်းသဵင်ႈတင်းမူတ်းမီး 24 ၵေႃႉ ၽူႈၸၢႆး 14 ၽူႈယိင်း 10 ၵေႃႉ မႅင်ႇပဵၼ်သွင်ၸႅၼ်း။ ၸႅၼ်းၼိုင်ႈၼႆႉ မီးဝတ်းဝႂ်တႃႇၵူၼ်း 13 ၵေႃႉ ၽူႈၸၢႆးပႅတ်ႇၵေႃႉ ၽူႈယိင်းႁႃႈၵေႃႉ။ ထႅင်ႈၸႅၼ်းၼိုင်ႈသမ်ႉ ဢမ်ႇမီးဝတ်းဝႂ်သင် 11 ၵေႃႉ ၽူႈၸၢႆးႁူၵ်းၵေႃႉ ၽူႈယိင်းႁႃႈၵေႃႉ။ ၽူႈမီးပုၼ်ႈၽွၼ်းၵေႃႈ ၸင်ႇလႆႈဢဝ်တူဝ်ၸိူဝ်းၶဝ်ၼႆႉ သူင်ႇၵႂႃႇတီႈႁူင်းပလိၵ်ႈသေ တေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီး။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈၽဵတ်ႉ ၸႄႈဝဵင်းၶွင်းလူင် တၢင်ႇဝႆႉၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းႁူဝ်ၼႆႉၵေႃႈ ယုမ်ႇယမ်ဝႃႈ တေၸၢင်ႈပဵၼ်ၶေႃႈၾၢင်ႉထိုင်ပၼ်ပီႈၼွင်ႉႁဝ်းၶႃႈၼေႃႈ ၸိူဝ်းဢၼ်ယူႇသၢင်ႈသဝ်းဝႆႉ ၸွမ်းႁွင်ႈၶၢတ်ႈၵေႃႈလႄႈသင် ႁိူၼ်းၶၢတ်ႈၵေႃႈလႄႈသင် လႄႈၸိူဝ်းၼႆႉၶႃႈ ႁႂ်ႈလႆႈမေႃယူႇမေႃၵိၼ်ၶႃႈၼေႃႈ။ ပေႃးဝႃႈ သဵင်လင်ဢူၼ်ႈဢၢၼ်ႇမေႃးမႄးႁႃႉ ဢမ်ႇၼၼ်ၵေႃႈ မီးလွင်ႈလၢၵ်ႇလၢႆးၼႆ ဢမ်ႇသင်ႇထုၵ်ႇၵေႃႈ ၸၢင်ႈၺႃးပိူၼ်ႈတိူင်ႇလၢတ်ႈ ၽူႈမီးပုၼ်ႈၽွၼ်းၶဝ်လႆႈ ႁဵတ်းၸိူင်ႉၼႆဢေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉလႄႈ ၾၢင်ႉသတိၵၼ်ၼၼ်ႉ ၶႅၼ်းတေႃႈၸွႆႈၵၼ် သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။